ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵၢၼ်ဝိပသ်သၼႃႇ ၵၢၼ်မၵ်ႉၵၢင်ႇၼႆႉ ၶတ်းၸႂ်ႁဵတ်းၵူႈၽႂ်မၼ်းလႃႇၼႆ ၸႃႉတႄႇႁူဝ်ပိုင်ႈမၼ်း တဵမ်ၸဝ်ႉတဵမ်ၸဵဝ်းၼႆႉ ႁဝ်းသြႃႇတိုၵ်းသူၼ်းၵႂႃႇယဝ်ႉ။ ယွၼ်ႉပိူဝ်ႈသင်လႄႈ သမ်ႉပေႃးလႆႈတိုၵ်းသူၼ်း တဵမ်ၸဝ်ႉတဵမ်ၸဵဝ်းလႃႇဢေႃႈ။ ပေႃးထၢမ်ဝႃႈၼႆၵေႃႈ ယွၼ်ႉပိူဝ်ႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵုမ်ႇမီးလွင်ႈလိုမ်းႁၢင်ႈလိုမ်းတူဝ်ယူႇယဝ်ႉ။ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ၵုမ်ႇလူင်တူဝ်လိုမ်းၶိင်းယူႇတႃႇသေႇလႄႈ မိူဝ်ႈလႂ်ဢမ်ႇမိူဝ်ႈလႂ်ၵေႃႈ လွင်ႈဝႃႈ တေဢဝ်သတိပိင်ႇၺႃႇ ၵႅမ်ၸပ်းႁၢင်ႈၸပ်းတူဝ်ယူႇလႂ်ၵေႃႈ ၼႃႈႁၢင်ႈသမ်ႉပေႃးဢမ်ႇမီးသေပွၵ်ႈလႃႇဢေႃႈ။ သမ်ႉဝႃႈၼႆၵေႃႈ ဢမ်ႇၽိတ်းယဝ်ႉ။ လွင်ႈလူင်လွင်ႈလိုမ်းဢၼ်ဝႃႈၼႆႉ ၵႃႈဢၼ်ႁဵတ်းယူႇပွင်ယူႇ လွင်ႈၵၢၼ်လေႃးၵီႇလူင်ၸိူဝ်းၼၼ်ႉ ယူႇလူၺ်ႈတၢင်းလိုမ်းသေ ႁဵတ်းယူႇယဝ်ႉၼႆ တွင်းဝႆႉ။ ၵၢၼ်လေႃးၵီႇလူင် ၵၢၼ်ႁူဝ်ႁွၵ်ႇႁူဝ်သႃးလူင်ၸိူဝ်းၼႆႉ ယွၼ်ႉပိူဝ်ႈယူႇလူၺ်ႈတၢင်းလိုမ်းသေ ၸင်ႇၶိုင်သၢင်ႈႁၢင်ႈႁဵတ်းယူႇယဝ်ႉႁွႆး ဝႃႈၼၼ် တမ်းမၢင်းမၢႆဝႆႉသေလႃႈ။ ၸွႆႈမႅၼ်ႈၵၼ်ယဝ်ႉႁိုဝ်။ ပေႃးပဵၼ်ၼႆ ၵၢၼ်ဢၼ်ႁဝ်းၶိုင်သၢင်ႈႁၢင်ႈႁဵတ်းယူႇ ၵူႈပီလိူၼ်ဝတ်းၼႆႉ ပိူဝ်ႈဢိင်တၢင်းလိုမ်းသေႁဵတ်းယူႇလႄႈ ၵွပ်ႈၼႆ သြႃႇသမႃးၸဝ်ႈၵျေးၸူးႁဝ်း ၸင်ႇတိုၵ်းသူၼ်းႁဝ်းယူႇႁွႆး ဝႃႈၼႆ တွင်းဝႆႉ။ လႅင်းၸႂ်ႁိုဝ်။ ဢိင်တၢင်းလိုမ်းသေ ယူႇသဝ်းလၢႆဢုမ်ႇၸိုဝ်ႈသႄႉ ဢၼ်ပဵၼ်ၸူဝ်ႈသၢၵ်ႈတၢၼ်းႁႃးၸဝ်ႈၵဝ်ႇၵေႃႈ တေႃႈယင်းဢိင်တၢင်းလိုမ်းသေ ၸူၵ်းထွၼ်ဢဝ်သုမ်းလၢႆပႅတ်ႈယူႇယဝ်ႉ။ ၸႅင်ႈတီႈႁိုဝ်။ ဢိူဝ်ႈၼႆ ႁႂ်ႈမီးသတိၵူႈၽႂ်မၼ်းလႃႇၼႆ ႁဝ်းသြႃႇပၼ်သတိၵႂႃႇယဝ်ႉ။ ပမတ်ႉတတႃႇ ၼႃႇမ ၸတ်ႉတႃႇရေႃး ဢပႃႇယႃႇ တၵၵေႇႁႃႇ တတိတႃႇ ဝႃႈ ပုၵ်ႉၵူဝ်ႇၸိူဝ်းဢၼ်လိုမ်းႁၢင်ႈလိုမ်းတူဝ်ယူႇၼႆႉ တီႈမိူင်းဢပႄႇသီႇၸၼ်ႉၼၼ်ႉ ပဵၼ်တီႈယူႇတီႈထၢင် လင်ႁေႃတေႃႇႁိူၼ်းႁႃးၸဝ်ႈၵဝ်ႇယဝ်ႉ ဝႃႈၼႆၵႂႃႇၼႃႇ။ ဢိူဝ်ႈ ပုၵ်ႉၵူဝ်ႇၸိူဝ်းဢၼ်ဢိင်တၢင်းလိုမ်းသေလႄႈ ယူႇသဝ်းၵိၼ်သၢင်ႈ လိုမ်းႁၢင်ႈလိုမ်းတူဝ်ယူႇၼႆႉ တီႈယူႇတၼ်းသဝ်းၶဝ်တႄႉတႄႉၸမ်ႉ ၸိုင်ႈမိူင်းငရၢႆးပုၼ်ႉယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ ႁဝ်းႁႃးၸိူဝ်းၼႆႉၵေႃႈ ဢၼ်လႆႈယူႇသဝ်းထၢင်ႁိုင်ထၢင်ႁီးမႃးၵမ်ႈၼမ်ၼႆႉ ပဵၼ်တီႈမိူင်းငရၢႆးၼၼ်ႉၼင်ႇၵဝ်ႇယဝ်ႉ ဢၼ်ဝႃႈၼၼ်ႉ ဢမ်ႇလူဝ်ႇမီးလွင်ႈယုမ်ႇၽိတ်းသင်ယဝ်ႉၼႃႇ။ ၸႅင်ႈတီႈၵၼ်ယဝ်ႉႁိုဝ်။ ၽွင်းတိုၵ်ႉတူၵ်းငရၢႆးယူႇၼၼ်ႉတႄႉ ဢမ်ႇမီးတီႈလူမ်ၸႂ်သေဢိတ်းလႄႈ ၵုမ်ႇလႆႈၶၢမ်ႇတုၵ်ႉၶ ၶၢၼ်တူဝ်ၶၢၼ်ၸႂ် လိူဝ်ပၵ်းလိူဝ်ပိူင်လူင်တႄႉတႄႉဝႃႈဝႃႈယူႇၵူၺ်းယဝ်ႉဝႃႈ။ ၽွင်းယၢမ်းၼင်ႇၼၼ်ၼၼ်ႉတႄႉ ၵူၼ်းႁဝ်းၵူႈၵေႃႉၵူႈၵေႃႉၼႆႉ ပဵၼ်သတိသင်ႇဝေႇၵသဵင်ႈသဵင်ႈယူႇယဝ်ႉ။ ဢေႃႈ ၵဝ်ၼႆႉ လႆႈၶၢမ်ႇတုၵ်ႉၶလူင် လိူဝ်ပၵ်းလိူဝ်ပိူင်မၼ်းၼႅၼ်ႈၼႅၼ်ႈယဝ်ႉ။ ႁႂ်ႈၵဝ်ၸဵဝ်းလႆႈပူၼ်ႉလွတ်ႈ ႁွတ်ႈတီႈပဵၼ်ၵူၼ်းၶၼ်ၶၼ်ၽႂ်းဝႆးသေၵမ်းလႃႈ။ ပေႃးၵဝ်လႆႈပူၼ်ႉလွတ်ႈငရၢႆးၵႂႃႇၵမ်းၼႆႉတႄႉ ဢၼ်ပဵၼ်ဢၵုသူဝ်ႇလွင်ႈမိူၵ်ႈတင်းသဵင်ႈၼၼ်ႉ ဢၼ်ၼိုင်ႈၵေႃႈ ၵဝ်ဢမ်ႇႁဵတ်းယဝ်ႉ။ ၵဝ်တေမိူဝ်းၶတ်းၸႂ်ႁဵတ်းလွင်ႈၵၢၼ်ၵုသူဝ်ႇတၢင်းလီၼၼ်ႉၵူၺ်းယဝ်ႉ။ လွင်ႈၵၢၼ်တႃႇၼ သီႇလ ၽႃႇဝၼႃႇ လႂ်ၸိူဝ်းၼၼ်ႉ ၵဝ်တေၶတ်းၸႂ်ႁဵတ်းတႄႉႁဵတ်းဝႃႈယဝ်ႉ။ ဢၼ်လႆႈၶၢမ်ႇဝူတ်ႈတုၵ်ႉၶ ၶၢၼ်တူဝ်ၶၢၼ်ၸႂ် လိူဝ်ပၵ်းလိူဝ်ပိူင်လူင်ၸိူင်ႉၼႆၼႆႉ ဝၼ်းလိုၼ်းမိူဝ်းၼႃႈမႃးတႄႉ ၼင်ႇႁိုဝ်ၵဝ်ပေႃးတေဢမ်ႇၶိုၼ်းလႆႈထူပ်းၺႃးထႅင်ႈသွင်ပွၵ်ႈၼၼ်ႉ ၵဝ်တေၶတ်းၸႂ်ႁဵတ်းတၢင်းလီယဝ်ႉ ဝႃႈၼႆလႄႈ လွင်ႈဢွၵ်ႇၸႂ်ၸိူင်ႉၼႆၼႆႉ မီးၵူႈၵေႃႉၵူႈၵေႃႉသေလႄႈ တမ်းမၢင်းမၢႆဝႆႉယူႇလွၼ်ႉလွၼ်ႉယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ပဵၼ်ၼင်ႇၸုမ်းၸိူဝ်းၸဝ်ႈၶိင်းၸဝ်ႈၼၢႆးၶဝ်ၸိူဝ်းၼႆႉၵေႃႈ ႁႃၵေႃႉဢၼ်ဢမ်ႇလႆႈတူၵ်းငရၢႆးမႃး ဢမ်ႇမီးသေၵေႃႉၵူၺ်းၼႃႇ။ ပဵၼ်ၵေႃႉဢၼ်လႆႈတူၵ်းငရၢႆးမႃးလွၼ်ႉလွၼ်ႉယဝ်ႉ။ ၽွင်းယၢမ်းၼင်ႇၼၼ်ၼၼ်ႉ ပဵၼ်ၵေႃႉဢၼ်လႆႈလႃၸႂ် ဢၢၼ်းႁဵတ်းလွင်ႈလီမႃးလွၼ်ႉလွၼ်ႉယဝ်ႉ။ ဢိူဝ်ႈ ၼၼ်ႉ ပိူဝ်ႈဢီႈသင် ပေႃးဝႃႈၵေႃႈ ပိူဝ်ႈတူၵ်းငရၢႆး ႁႅင်းၶၢၼ်တူဝ်ၶၢၼ်ၸႂ် လိူဝ်ပၵ်းလိူဝ်ပိူင်မၼ်းၼႅၼ်ႈၼႅၼ်ႈလႄႈ လႆႈၶၢမ်ႇယၢပ်ႇလိူဝ်တွၼ်းတႄႉတွၼ်းဝႃႈလႄႈ ၸင်ႇဝႃႈၼၼ်ယဝ်ႉ ဢၼ်ဝႃႈၼၼ်ႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸႅင်ႈတီႈမၼ်းယဝ်ႉႁိုဝ်။ ၵူၺ်းၵႃႈ ၽူမ်ႈဝႃႈၼၼ်ၵေႃႈ ၽိူဝ်ႇၽႅဝ်ႁွတ်ႈၽဝပဵၼ်ၵူၼ်းမႃး မိူဝ်ႈလဵဝ်ၼႆႉယဝ်ႉ ပေႃးဝႃႈၼႆတႄႉ သမ်ႉဢဝ်လိုမ်းပႅတ်ႈမူတ်းယဝ်ႉ။ ဢၼ်မိူဝ်ႈယူႇမိူင်းငရၢႆးသေ လႃၸႂ်ဢဵၼ်းဢၢၼ်းမႃးၸိူဝ်းၼၼ်ႉ မိူဝ်ႈလဵဝ်သမ်ႉဢမ်ႇၶုၵ်းၸႂ်မၼ်းသေဢိတ်းယဝ်ႉ။ ၵွပ်ႈၼႆလႄႈ တူၵ်းတႃႇၽႂ်ဢမ်ႇၽႂ်ၵေႃႈ လၢႆးသမ်ႉယူႇၵႂႃႇ ၸရိူဝ်ႈၸရႃႇ မိူၼ်ပိူၼ်ႈၵူၺ်းၼင်ႇၵဝ်ႇယဝ်ႉၼႃႇ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁဝ်းႁႃးၸိူဝ်းၼႆႉတင်းမူတ်း ၽႂ်ဢမ်ႇၽႂ်ၵေႃႈ လႆႈတူၵ်းငရၢႆးမႃးလွၼ်ႉလွၼ်ႉယူႇယဝ်ႉ။ တေႃႈၼႆၵေႃႈ မိူဝ်ႈလဵဝ်ၼႆႉ ၽႂ်သမ်ႉဢမ်ႇၶုၵ်းၸႂ်လႆႈမၼ်းယဝ်ႉလႄႈ ဢမ်ႇမီးၸႂ်ၵူဝ်တီႈမၼ်းယဝ်ႉၵူၺ်း။ ဢၼ်တၢၼ်ႇလီၵူဝ် တၢၼ်ႇလီႁႄလႄႈၵေႃႈ ဢမ်ႇႁူႉၸၵ်းလႆႈယဝ်ႉ။ ၼႆႉ ယွၼ်ႉပိူဝ်ႈဢီႈသင် ပေႃးဝႃႈၵေႃႈ ယွၼ်ႉပိူဝ်ႈဢဝိၸ်ႉၸႃႇသုမ်ႇတူမ်းဝႆႉယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ ၸႅင်ႈတီႈၵၼ်ယဝ်ႉ။ သင်ၸိူဝ်ႉဝႃႈ တေၶုၵ်းၸႂ်လႆႈမၼ်းၸိုင် တေႃႈၵိၼ်ၶဝ်ႈယေႈၵမ်း ႁႂ်ႈပေႃးဝၢၼ်ၵေႃႈ မၼ်းဝၢၼ်လႆႈယဝ်ႉၵူၺ်း။ မိူဝ်ႈလဵဝ်တႄႉ သမ်ႉဢဝ်လိုမ်းႁၢင်ႈလိုမ်းတူဝ်ပႅတ်ႈသဵင်ႈသဵင်ႈယူႇယဝ်ႉၼႃႇ။ ၸိူဝ်းဢုမ်ႇလွမ်ႉယူႇႁိမ်းၸမ်ၵေႃႈ သမ်ႉလွမ်လႅၼ်ပၼ်ႁႅင်းၸႂ်ယႂ်ႇသေလႄႈ ၸင်ႇပဵၼ်ဢၼ်ယူႇလႆႈသဝ်းလႆႈၵႂႃႇယဝ်ႉ။ ၼႂ်းၸႂ်ႁႃးၸဝ်ႈၵဝ်ႇၵေႃႈ ဢဝိၸ်ႉၸႃႇသုမ်ႇတူမ်း ၸိူဝ်းဢုမ်ႇလွမ်ႉယူႇၵေႃႈ သမ်ႉၸူမ်းလႅၼ်ဢဝ်ႁႃးၸႂ်ယႂ်ႇသေ ၸင်ႇပဵၼ်တႄႇၼႃႈႁေႃၼႃႈႁိူၼ်းၼွၼ်းလႂ်သင်လႂ်ယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ ၸွမ်းၼင်ႇပိူဝ်ႈမီးလုၵ်ႈမီးမေးယဝ်ႉလႄႈ သမ်ႉလူဝ်ႇၼႅတ်ႈႁႃပၸ်ႉၸေးၶူဝ်းၶွင် ႁႂ်ႈပေႃးတဵမ်ယွင်တဵမ်ယေး ဝႃႈၼႆၸႃႉၵႂႃႇ ၸႂ်ႈႁိုဝ်။ ၵုမ်ႇဢဝ်ဢဝိၸ်ႉၸႃႇသုမ်ႇတူမ်းၸႂ်ႁႃး တၼ်တိၵ်းသေ ထိုင်တီႈဢမ်ႇႁူႉသင်ၵႂႃႇယဝ်ႉၼၼ်ႉ။ ၵွပ်ႈၼႆ ႁႂ်ႈမီးသတိၵူႈၽႂ်မၼ်းလႃႈ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ၸွမ်းၼင်ႇဢသၢၵ်ႈႁႃးၸဝ်ႈၵဝ်ႇယႂ်ႇမႃးတိၵ်းတိၵ်းၼၼ်ႉ ပေႃးၵုမ်ႇမုင်ႉလူၺ်ႈလွင်ႈလေႃးၵီႇသေ ဢဝ်ၵိတ်ႉၸႃႉၵူႈလွင်ႈလွင်ႈမႃးႁဵတ်းတီႈၶိူင်းယူႇၵေႃႈ လၢႆးသမ်ႉၶိုၼ်းပဵၼ်ပူႇလွႆလိုမ်း ၼၢႆးလွႆလိုမ်းယူႇၵူၺ်းယဝ်ႉ။ ပေႃးပဵၼ်လၢႆးၸိူဝ်ႉၼၼ်ယူႇတႄႉ ၽူမ်ႈဝႃႈဢသၢၵ်ႈႁႃးယႂ်ႇမႃးၵေႃႈ မၼ်းဢမ်ႇပႃးၼမ်ႉၼၵ်းသင် ဢဝ်မဝ်ထေႃႉယေႃႉယူႇၵူၺ်းယဝ်ႉၼႆ တွင်းဝႆႉ။ ၸွမ်းၼင်ႇဢသၢၵ်ႈႁႃးၸဝ်ႈၵဝ်ႇယႂ်ႇမႃး ဝၼ်းၼိုင်ႈယဝ်ႉဝၼ်းၼိုင်ႈ ႁဵတ်းၼႆယူႇၼႆႉ ယႃႇပေထၢင်ႇမၼ်းပဵၼ်လွင်ႈဢွၼ်ႇဢဵၼ်ယူႇလႃႈ။ ၵွႆးလႃႈၵွႆးသမ်ႉတၢႆမႃးတိၵ်းတိၵ်းယဝ်ႉ ဢၼ်ဝႃႈၼၼ်ႉ ၸူၼ်ႉမႅၼ်ႈၵၼ်ယဝ်ႉႁိုဝ်။ ၼႆႉ ပေႃးၵုမ်ႇလူင်တူဝ်လိုမ်းၶိင်းသေ ဢမ်ႇႁႃႁဵတ်းၵၢၼ်လီၵၢၼ်မျၢတ်ႈ ပေႃးၼႆၸိုင် ယူႇၵေႃႈယူႇလၢႆလၢႆပႅတ်ႈ တၢႆၵေႃႈႁူႉတေလႆႈတၢႆလၢႆလၢႆပႅတ်ႈၵူၺ်းၼင်ႇၵဝ်ႇယဝ်ႉ။ ၽိူဝ်ႇတေတၢႆမႃးၵေႃႈ ယွၼ်ႉပိူဝ်ႈဢၢႆႈႁႃးဢမ်ႇမီးတြႃးသင် ဢမ်ႇမီးတၢင်းႁူႉသင်လႄႈ ၵုမ်ႇဢဝ်ၸႂ်တိတ်းလုၵ်ႈတိတ်းမေး တိတ်းပၸ်ႉၸေးဢုတ်ႉၸႃႇသေ တၢႆပဵၼ်ပိတ်ႉတႃႇၵႂႃႇႁွတ်ႈငရၢႆးပုၼ်ႉၵူၺ်းၼင်ႇၵဝ်ႇယဝ်ႉ။ ၼႆႉ မၼ်းပဵၼ်တၢင်းၵႂႃႇၶဝ်ပူႇလွႆလိုမ်း ၼၢႆးလွႆလိုမ်းယဝ်ႉၼႆ တွင်းဝႆႉၼႃႇ။ တူၵ်းၵၢင်ၸႂ်ႁိုဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢဝိၸ်ႉၸႃႇမေႃးႁ လွင်ႈလိုမ်းႁၢင်ႈလိုမ်းတူဝ်ၸႃႉၼႆႉ ဢပျတ်ႈမၼ်းယႂ်ႇၵႃႈႁိုဝ် တေယႂ်ႇၵႃႈႁိုဝ် ဢၼ်ဝႃႈၼၼ်ႉ ဢဝ်ၺၢၼ်ႇဝူၼ်ႉတူၺ်းဢဝ် မၼ်းၸင်ႇတေႁူႉၵႂႃႇ။ ယႃႇပေထၢင်ႇမၼ်းမဝ်မဝ်ယူႇလႃႈ။ လွင်ႈဝႃႈမၼ်းပဵၼ်လွင်ႈယႂ်ႇၶိုၵ်ႉလူင်တႄႉတႄႉဝႃႈဝႃႈယဝ်ႉ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ပေႃးဢဝိၸ်ႉၸႃႇလွင်ႈလိုမ်းၼႆႉ မီးပေႃးၼႆၸိုင် ဢဝိၸ်ႉၸႃႇပိတ်ႉၸယႃႇသင်ႇၶႃႇရႃႇ လူဝ်ႇၵႂႃႇမႅၼ်ႈတၢင်းသေၼႆႉၵူၺ်းယဝ်ႉ။ ယွၼ်ႉပိူဝ်ႈဢမ်ႇႁူႉၼႆႉသေ တေႁဵတ်းမႅၼ်ႈ ဢၼ်ၽႅၵ်ႇလွင်ႈၼၼ်ႉယူႇယဝ်ႉ။ ဢၼ်ဢမ်ႇႁူႉၼႆႉ ဢဝိၸ်ႉၸႃႇ၊ ႁဵတ်းမႅၼ်ႈဢၼ်ၽႅၵ်ႇလွင်ႈၼၼ်ႉ သင်ႇၶႃႇရ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် လွင်ႈၸဝ်ႈၵဝ်ႇပဵၼ်ယူႇၼႆႉ ၸူၼ်ႉမႅၼ်ႈၵၼ်ယဝ်ႉႁိုဝ်။ ဢမ်ႇႁူႉၼႆႉ မၼ်းဢမ်ႇႁူႉဢီႈသင် ဢၼ်ဝႃႈၼၼ်ႉ ၼႆႉ ၼႂ်းတူဝ်ၶၼ်ႇထႃႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉ သၽေႃးတြႃး တၢင်းထဝ်ႈ တၢင်းၸဵပ်း တၢင်းတၢႆ ၸိူဝ်းၼႆႉ မီးယူႇယဝ်ႉ။ တူဝ်ၶၼ်ႇထႃႇလူင်ၸိူဝ်းၼႆႉ တႅၼ်းလၵ်းမၼ်းပဵၼ်တုၵ်ႉၶသၸ်ႉၸႃႇလူင်ယဝ်ႉႁွႆး ဝႃႈၵေႃႈ ပိူဝ်ႈဢမ်ႇႁူႉၸၵ်းဢၼ်ၼႆႉၵႂႃႇ။ သၽေႃးတြႃး လွင်ႈထဝ်ႈလႂ် လွင်ႈၸဵပ်းလႂ် လွင်ႈတၢႆလႂ် ၸိူဝ်းၼႆႉ ၼႂ်းတူဝ်ၶၼ်ႇထႃႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉၵႂႃႇ မၼ်းမီးတဵမ်ပိၵ်ႉဝႆႉယူႇယဝ်ႉဝႃႈ။ ၼႂ်းတူဝ်ၶၼ်ႇထႃႇလူင်ၼႆႉ မၼ်းမီးတုၵ်ႉၶသၸ်ႉၸႃႇလူင်ဝႆႉယူႇၵေႃႈ ပိူဝ်ႈဢမ်ႇႁူႉၸၵ်းၸွမ်းၼင်ႇဢၼ်မၢၼ်ႇမၼ်းၸိူဝ်းၼႆႉၵႂႃႇ။ ဢၼ်ဢမ်ႇႁူႉၼႆႉ ပဵၼ်ဢဝိၸ်ႉၸႃႇယဝ်ႉၼႆ တွင်းဝႆႉ။ ၸူၼ်ႉမႅၼ်ႈၵၼ်ၼႆႁိုဝ်။ ပေႃးမၼ်းဢဝိၸ်ႉၸႃႇၼႆႉ သုမ်ႇတူမ်းဝႆႉယူႇၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၶိုင်သၢင်ႈႁၢင်ႈႁဵတ်းယူႇၵူႈမိူဝ်ႈၵူႈဝၼ်းၼၼ်ႉ ႁူႉၵႃႈမၼ်းပဵၼ်ဢၼ်ၽႅၵ်ႇလွင်ႈလူင်လွၼ်ႉလွၼ်ႉယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေလႃႈ။ ပေႃးၸဝ်ႈၶိင်းၸဝ်ႈ